မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈ ၽွၼ်းပၢင်ႈဝူတ်ႈၵၢမ်ႇလူင် ၵူၼ်းတီႈဢၼ်မေႃလၵ်ႉ လၵ်ႉဢဝ်ၶူဝ်းၶွင်ပိူၼ်ႈၼႆၶႃႈ တေႁဵတ်းႁႂ်ႈပဵၼ်ၵူၼ်းတီႈႁူပ်ႉထူပ်းၺႃး လွင်ႈၶွင်ႉၶမ် လွင်ႈၵၢၼ်ငိုၼ်းယူႇတႃႇသေႇ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇၼႆၶႃႈၼေႃႈ။ ၺႃးလွင်ႈလူႉလွင်ႈသုမ်း ၼႂ်းၽဝၸၢတ်ႈပၢၼ်ယူႇၶိူဝ်းယႂ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇလူၺ်ႈလွင်ႈဝႃႈၵၢၼ်လၵ်ႉၼႆၼေႃႈ။ လွင်ႈလၵ်ႉဢၼ်ဝႃႈၼႆႉ လိူဝ်သေဝႃႈၽိတ်းသိၼ်ထမ်း ၸွမ်းၼင်ႇၾိင်ႈတၢင်းယုမ်ႇယမ်ယဝ်ႉ ယင်းၽိတ်းပၵ်းပိူင်မၢႆမီႈပႃးထႅင်ႈလုၵ်ႈၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈ။ လွင်ႈလၵ်ႉဢၼ်ဝႃႈၼၼ်ႉသမ်ႉ မီးယူႇလၢႆလၢႆမဵဝ်း လၢႆလၢႆသႅၼ်းၼႆၶႃႈၼႃ။ မိူၼ်ၸိူင်ႉၼင်ႇဝႃႈ လၵ်ႉဢဝ်ၶူဝ်းၶွင်ပိူၼ်ႈ ပိူၼ်ႈဢဝ်ၶူဝ်းၶွင်တမ်းဝႆႉယူႇသေတီႈတီႈ ဢမ်ႇလႆႈႁပ်ႉၶႂၢင်ႉ ပိူၼ်ႈဢမ်ႇပၼ်ႁႅဝ်ၵေႃႈ ယူႇယူႇၵေႃႈ ယိပ်းၵႂႃႇလႆႈၸိူဝ်းၼႆႉ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈလၵ်ႉယဝ်ႉၼႆၶႃႈၼေႃႈ။ ၵမ်းၼႆႉထီႉသွင်ၼႆၶႃႈ ၼႆႉသမ်ႉၼႆ ပႂ်ႉႁုၵ်ႉၸၼ်ဢဝ်ပိူၼ်ႈ မိူၼ်ၸိူင်ႉၼင်ႇဝႃႈ ႁၼ်ၵူၼ်းသေၵေႃႉၵေႃႉ ပႆၵႂႃႇတီႈၵၢတ်ႇႁႃႉ ဢမ်ႇၼၼ်ၵေႃႈ ၵႂႃႇသေတီႈတီႈႁႃႉ လႄႈၸိူဝ်းၼႆႉၼေႃႈ ႁၼ်ပိူၼ်ႈႁွႆႈသၢႆၶေႃးၼႆၵေႃႈ ၵႂႃႇလၵ်ႉ ၵႂႃႇႁုၵ်ႉ ၵႂႃႇၸၼ်ဢဝ်သၢႆၶေႃးပိူၼ်ႈ ဢၼ်ၼႆႉပိူၼ်ႈၵေႃႈႁွင်ႉဝႃႈ ၵူၼ်းလၵ်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ၸႂ်ႉဢဵၼ်ႁႅင်းႁႅဝ်ၵေႃႈလၵ်ႉ မိူၼ်ၼင်ႇဝႃႈ ႁၼ်ၵူၼ်းသေၵေႃႉၵေႃႉ မီးငိုၼ်းမီးၶမ်းၶႃႈၼေႃႈ လွၵ်ႇငိုတ်ႈ ၸႂ်ႉဢဵၼ်ႁႅင်းတဵၵ်းဢဝ် ၶူဝ်းငိုၼ်းၶမ်းပိူၼ်ႈ ဢမ်ႇၼၼ်ၵေႃႈ လူတ်ႉပိူၼ်ႈ ဢီႈသင်ၵေႃႈယဝ်ႉၶႃႈၼေႃႈ ဢဝ်ၶူဝ်းၶွင်ပိူၼ်ႈ လႆႈၸိူဝ်းၼႆႉၶႃႈၼႃ။ ဢၼ်ၼႆႉၵေႃႈႁွင်ႉဝႃႈလၵ်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ႁူမ်ႈၵၼ်လၢႆလၢႆၵေႃႉ ႁႅဝ်ၵေႃႈၵႂႃႇလၵ်ႉ မိူၼ်ၸိူင်ႉၼင်ႇဝႃႈ မီးၵူၼ်းသွင်သၢမ်ၵေႃႉ ၵႂႃႇလၵ်ႉတီႈသႅင်ႇၶမ်းႁႃႉ ဢမ်ႇၼၼ်ၵေႃႈ ၶဝ်ႈၵႂႃႇလၵ်ႉဢဝ်ၶူဝ်းၶွင် တီႈၼႂ်းႁိူၼ်းပိူၼ်ႈၼႆ ဢၼ်ၼႆႉပိူၼ်ႈၵေႃႈႁွင်ႉဝႃႈလၵ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ယဝ်ႉၵေႃႈ မႃးထႅင်ႈဢၼ်ၼိုင်ႈ လွၵ်ႇငိုတ်ႈႁေလႄႈလၵ်ႉ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇဝႃႈ သူၾူၼ်းမႃးႁႃသူၼႆႉ မီးတၢင်းၽိတ်းၸိူင်ႉၼၼ်ၸိူင်ႉၼႆ သူၼႆႉ တေလႆႈႁဵတ်းၼၼ်ႁဵတ်းၼႆ ပေႃးဝႃႈသူဢမ်ႇလွႆးငိုၼ်းမႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ႁဝ်းတေဢဝ်တၢင်းၽိတ်းသူၼႆၼေႃႈ။ မၢင်ၵေႃႉၵေႃႈ မီးလွင်ႈလွၵ်ႇငိုတ်ႈဝႃႈ ႁဝ်းၼႆႉမီးဝႆႉ ႁၢင်ႈသူ ႁၢင်ႈလပ်ႉသူ ဢမ်ႇၼၼ်ၵေႃႈ တေယႃႉၸိုဝ်ႈသဵင် မိူၼ်ၸိူင်ႉၼင်ႇ ဢၼ်ၵႆႉၵႆႉႁၼ်တီႈၼႂ်းၶၢဝ်ႇၼၼ်ႉၶႃႈၼႃ။ မၢင်ၵေႃႉၼႆႉ မိူဝ်ႈတႄႇမၼ်းတႄႉၵေႃႈ ႁဵတ်းဢသင် မိူၼ်ၸိူင်ႉဝႃႈ ပဵၼ်ၵေႃႉႁၵ်ႉၵေႃႉပႅင်း ဢုပ်ႇၵၼ်ၵေႃႈ ဢုပ်ႇၵၼ်မႃးၼႆၵေႃႈ ၶဵဝ်ထၢႆႇႁၢင်ႈလပ်ႉၼႄၵၼ်ႁႂ်ႈၼႆႉ ပေႃးဝႃႈလႆႈႁၢင်ႈလပ်ႉမႃးယဝ်ႉၵေႃႈ ယွၼ်းဢဝ်ငိုၼ်းတိၵ်းတိၵ်း ပေႃးဝႃႈဢမ်ႇပၼ်ၵေႃႈ တေပွႆႇႁၢင်ႈလပ်ႉယဝ်ႉၼႃ သင်သင်ၼႃ ႁဵတ်းၼႆၶႃႈ။ ယဝ်ႉၵေႃႈ လွၵ်ႇငိုတ်ႈဢဝ်ငိုၼ်းပိူၼ်ႈၵႂႃႇ ဢၼ်ၼႆႉၵေႃႈ ၶဝ်ႈပႃးၼႂ်းသႅၼ်းၵူၼ်းလၵ်ႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈသမ်ႉ လွင်ႈလႅၼ်ၼႆၶႃႈၼေႃႈ။ လွင်ႈလႅၼ်ၼႆႉၵေႃႈ လၢႆၸိူဝ်ႉလၢႆပိူင်ၶႃႈၼႃ။ လႅၼ်ဢဝ်ငိုၼ်းပိူၼ်ႈ လႅၼ်လူင်းတိုၼ်း လႅၼ်ၶၢႆပၼ်ၶူဝ်းၶွင် ဢၼ်တီႈမၼ်းဢမ်ႇၸႂ်ႈလွင်ႈတႄႉ ယဝ်ႉၵေႃႈ ၵႂႃႇလၢတ်ႈၵႂႃႇလႅၼ်ႁေ လႆႈငိုၼ်းပိူၼ်ႈမႃးလႄႈ ၸိူဝ်းၼႆႉၼႆၶႃႈၼႃ။ တူဝ်ယၢင်ႇပိူင်တႅၵ်ႈမၼ်းၼႆ လႅၼ်ၶၢႆၶူဝ်းၶွင်တၢင်းဢွၼ်ႊလၢႆႊလႄႈ ၸိူဝ်းၼႆႉၵေႃႈပႃးၼႆၶႃႈၼေႃႈ။ မိူၼ်ၼင်ႇ ဢၼ်လႅၼ်ၶူဝ်းၶွင်တၢင်းဢွၼ်ႊလၢႆႊၼႆႉ ဢၼ်လၢတ်ႈတႄႉၵေႃႈဝႃႈ မၼ်းလီ မၼ်းၵျႃႉ မၼ်းၶႅမ်ႉၼႃ မၼ်းမီးၽွၼ်းလီၼႃၼႆ ဢၼ်တႄႉတႄႉယဝ်ႉ မၼ်းၵေႃႈဢမ်ႇလႆႈမီးၽွၼ်းလီဢီႈသင်ၼႆ ဢၼ်ၼႆႉၵေႃႈႁွင်ႉဝႃႈလႅၼ်။ ယဝ်ႉၵေႃႈ လႅၼ်ၶၢႆမိူၼ်ၼင်ႇ မိူဝ်ႈလၢတ်ႈတီႈၼႂ်းလၢႆႉၾ်ၼႆႉ ႁၢင်ႈတႄႉၵေႃႈ ၶႅမ်ႉၼႃ ၸိုဝ်ႈၸႂ်ႈၼႃၼႆ ပေႃးဝႃႈသင်သိုဝ်ႉယဝ်ႉ ၶူဝ်းၶွင်ဢၼ်သူင်ႇပၼ်ၼၼ်ႉ ႁမ်ႉမၼ်းၸႂ်ႈမဵဝ်းဢၼ်ၼႄၼၼ်ႉ ဢၼ်ၼႆႉၵေႃႈပိူၼ်ႈႁွင်ႉဝႃႈလႅၼ်။ ဢၼ်ၼႆႉၵေႃႈၶဝ်ႈပႃးၼႂ်းသႅၼ်းတီႈလၵ်ႉလႅၼ် လၵ်ႉဢဝ်ငိုၼ်းပိူၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၼႆႉသမ်ႉပဵၼ် ၸူၼ်ၼႆၶႃႈၼႃ။ ၸူၼ်တီႈဢၼ်ပႂ်ႉၸွမ်းတႃႈၸွမ်းတၢင်းဝႃႈ သင်ဝႃႈၸိူင်ႉၼႆၼႆႉၼႃ ဢဝ် မိူၼ်ၼင်ႇဝႃႈ ၸူၼ်ဢဝ်ငိုၼ်းဢဝ်ၶမ်းပိူၼ်ႈၼႆ ၼႆၼႆႉၵေႃႈ ၶဝ်ႈပႃးၼႂ်းသႅၼ်းတီႈဝႃႈ လၵ်ႉဢဝ်ၶူဝ်းၶွင်ၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼႃ လွင်ႈလၵ်ႉဢဝ်ၶေႃႈမုၼ်းသုၼ်ႇတူဝ်ပိူၼ်ႈ ဢၼ်ၼႆႉၵေႃႈ ႁွင်ႉဝႃႈလၵ်ႉၶႃႈၼႃ။ လၵ်ႉဢၼ်ဝႃႈၼႆႉၼႆႉ ဢမ်ႇၸႂ်ႈလႄႈဝႃႈ ပဵၼ်ၶူဝ်းၶွင်ငိုၼ်းၶမ်းလႄႈ ၶူဝ်းၶွင်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢဝ်ၼႃႇမႄႇၸိုဝ်ႈသဵင်ပိူၼ်ႈ ဢမ်ႇၼၼ်ၵေႃႈ လၵ်ႉဢဝ်ၶေႃႈမုၼ်းပိူၼ်ႈ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆႉ ဢၼ်ၼႆႉၵေႃႈ ႁွင်ႉဝႃႈလၵ်ႉၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼႃ လွင်ႈတီႈဢဝ် မိူၼ်ၸိူင်ႉၼင်ႇဝႃႈ ၶႅပ်းႁၢင်ႈပိူၼ်ႈႁႃႉ ၶေႃႈမုၼ်းပိူၼ်ႈႁႃႉ ၶလိပ်ႉဝီႇတီႇဢူဝ်ႇပိူၼ်ႈႁႃႉ လႆႈၸိူင်ႉၼႆၼႆႉ ဢဝ်ၵႂႃႇလူၺ်ႈတီႈၸဝ်ႈၵဝ်ႇ ဢမ်ႇလႆႈႁပ်ႉၶႂၢင်ႉၼႆ ဢၼ်ၼႆႉၵေႃႈ သွၼ်ႇဝႃႈလၵ်ႉၼႆၶႃႈၼေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၼႆႉ မိူၼ်ႁၢင်ႈဝႃႈ လၵ်ႉလၢႆးၵႄႈလႃႇၼႆႉၵေႃႈ ပိူၼ်ႈႁွင်ႉဝႃႈလၵ်ႉႁႃႉၼႆ ပိူၼ်ႈႁွင်ႉဝႃႈလၵ်ႉမိူၼ်ၵၼ်ယဝ်ႉၼႆၶႃႈ။ ပဵၼ်သမ်ႉဝႃႈ မၼ်းဢမ်ႇၸႂ်ႈၶူဝ်းၶွင်ၵမ်းသိုဝ်ႈဝႃႈၼႆသေတႃႉ ၵူၺ်းၼႃႇဝႃႈ မၼ်းပဵၼ်ၶူဝ်းပွႆႇတၢင်းပိင်ႇၺႃႇၶႃႈၼေႃႈ။ တၢင်းထႆးၶဝ်တေႁွင်ႉဝႃႈ ทรัพย์สินทางปัญญา ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ဢၼ်ၶူဝ်းၶွင်ဢၼ်မီးၵႃႈမီးၶၼ် ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈတေဢဝ်ၶူဝ်းၶွင်ၽႂ်ၵႂႃႇၼႆၶႃႈၼႃႇ ႁဝ်းတေလႆႈယွၼ်းၶႂၢင်ႉသေၵွၼ်ႇ။ ပေႃးဝႃႈႁဝ်းၶႃႈဢမ်ႇလႆႈၶႂၢင်ႉႁေၵေႃႈ ႁဝ်းၶႃႈလၵ်ႉလွမ်ဢဝ်ၵႂႃႇၼၼ်ႉၼႆၵေႃႈ သွၼ်ႇဝႃႈပဵၼ်လၵ်ႉယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၼႆၶႃႈၼေႃႈ လွင်ႈလၵ်ႉဢၼ်ဝႃႈၼႆႉ ပေႃးဝႃႈပၵ်းပိူင်မၢႆမီႈဝႃႈၵေႃႈ မၼ်းမီးပၵ်းပိူင်မၢႆမီႈသုမ်ႇငမ်းဝႆႉယူႇယဝ်ႉၶႃႈၼေႃႈ။ ၵမ်းၼႆႉပေႃးဝႃႈႁဝ်းၶႃႈမႃးတူၺ်းထႅင်ႈလွင်ႈတၢင်းယုမ်ႇယမ်ၶႃႈၼေႃႈ ၸွမ်းၼင်ႇၶေႃႈသင်ႇသွၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လွင်ႈလၵ်ႉဢဝ်ၶူဝ်းၶွင်ပိူၼ်ႈၵူႈသႅၼ်းသႅၼ်း ၼင်ႇဢၼ်တီႈဝႃႈမႃးၼႆႉၼႆၵေႃႈ တေလႆႈဝႃႈပဵၼ်ႁဵတ်းၽိတ်းသိၼ်ၶေႃႈထီႉသွင်ယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၽွၼ်းပၢင်ႈမၼ်းၵေႃႈ တေလႆႈဝႃႈႁၢဝ်ႈႁႅင်းဝႆႉၼင်ႇၵဝ်ႇ။ မၼ်းတေမီးၽွၼ်းပၢင်ႈတင်းၸၢတ်ႈၼႆႉလႄႈ ၸၢတ်ႈၼႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ မိူၼ်ၼင်ႇၸၢတ်ႈၼႆႉၼႆၵေႃႈ ႁဵတ်းႁႂ်ႈၶူဝ်းၶွင်ငိုၼ်းၶမ်းၼႆႉ ႁၢႆဝႃႈ မီးလွင်ႈလူႉလွင်ႈသုမ်းႁႂ်ႈၼႆ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းၶႃႈ။ မၢင်ၵေႃႉၼႆႉၶႃႈၼႃႇ ဢမ်ႇၵဵပ်းငိုၼ်းလႆႈသေပွၵ်ႈ ႁဵတ်းၵၢၼ်ၼႆႉၵေႃႈ ႁိူဝ်ႉဝႃႈႁိူဝ်ႉၼေႃႈ ႁဵတ်းတႄႉႁဵတ်းဝႃႈ ဢမ်ႇလႆႈလိုဝ်ႈဢမ်ႇလႆႈယင်ႉ လႆႈၶတ်းၸႂ်လႆႈႁိူဝ်ႉယူႇတင်းဝၼ်းတင်းဝၼ်း ၵူၺ်းၵႃႈဝႃႈ ၶူဝ်းၶွင်ငိုၼ်းၶမ်းၼႆႉ ဢမ်ႇယူႇႁေပွၵ်ႈ ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ပဵၼ်ဝူတ်ႈပဵၼ်ၵၢမ်ႇႁိုဝ်ၼႆၵေႃႈ မၢင်ၵေႃႉၼႆႉ ပိူၼ်ႈၵေႃႈယုမ်ႇယမ်ၸိူင်ႉၼၼ် ႁဵတ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၵဵပ်းငိုၼ်းၼႆႉ ဢမ်ႇယူႇႁေပွၵ်ႈ ပေႃးဝႃႈၵဵပ်းငိုၼ်းတေလႆႈဢဝ်ၵေႃႈ မၼ်းမီးလၢႆးၸၢႆႇမၼ်းၼေႃႈ ၵမ်းၵႃႈဢၼ်ၼၼ်ႉဝႃႈ ၵႃႈဢၼ်ၼႆႉဝႃႈၼႆ သဵင်ႈလူင်တိၵ်းတိၵ်းၶႃႈၼႃႇ။ ၵမ်းဝႃႈၵႂႃႇပဵၼ်ၽေးၵိုင်ႉၵၢင်ႉ တီႈၼၼ်ႈတီႈၼၼ်ႈဝႃႈ ၵမ်းဝႃႈၶူဝ်းၶွင်ႁၢႆဝႃႈ ၵမ်းၵေႃႈၺႃးပိူၼ်ႈလႅၼ်ဝႃႈၼႆ တေၺႃးလွင်ႈၶွင်ႉၶမ်လူင်ႁဵတ်းၼႆ ယူႇတိၵ်းတိၵ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉထႅင်ႈတွၼ်ႈၼိုင်ႈၼႆၵေႃႈ ႁႃၵိၼ်လဵင်ႉတွင်ႉယၢပ်ႇၶႃႈၼႃႇ။ ႁႃၵၢၼ်ၵေႃႈယၢပ်ႇ လႆႈၵၢၼ်လႆႈငၢၼ်းၵေႃႈဢမ်ႇပေႃးလီၶႃႈၼႃႇ။ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ။ ႁဝ်းႁၼ်ပိူၼ်ႈၶၢႆတၢင်းၵိၼ်တၢင်းယမ်ႉ ပိူၼ်ႈၶၢႆလီၼႃႇ မႃးၶၢႆယိူင်ႈပိူၼ်ႈၵေႃႈၶၢႆဢမ်ႇလီ၊ ႁၼ်ပိူၼ်ႈႁဵတ်းဢၼ်ၼႆႉပိူၼ်ႈလႆႈလီၼႃႇ မႃးႁဵတ်းယိူင်ႈပိူၼ်ႈၵေႃႈဢမ်ႇလီၼႃႇ။ ဢၼ်ၼႆႉႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽွၼ်းပၢင်ႈဢၼ်လႆႈႁဵတ်းဝႆႉၼၼ်ႉၼႃႇၼေႃႈ လွင်ႈလၵ်ႉၼႆၶႃႈ။ ပေႃးဝႃႈပဵၼ်လႆႈၼႆ ၵၢၼ်တီႈႁဝ်းၶႃႈပဵၼ်မၼုတ်ႉသႃႉၵူၼ်းၵေႃႉၼိုင်ႈၼႆႉၼႆ ႁဝ်းမီးသိၼ်မီးထမ်းယူႇၼႂ်းၸႂ်ၼႆၵေႃႈ မၼ်းႁဵတ်းႁႂ်ႈလီတေႃႇၽဝၸၢတ်ႈပၢၼ်ႁဝ်း တင်းၸၢတ်ႈၼႆႉလႄႈ ၸၢတ်ႈၼႃႈၶႃႈၼေႃႈ။ သိၼ်ႁႃႈသဵၼ်ႈၶႃႈၼေႃႈ ဢမ်ႇႁဵတ်းတီႈပိူၼ်ႈ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ ဢမ်ႇလႅၼ်ပိူၼ်ႈ ဢမ်ႇလၢတ်ႈလႅၼ်ႁႂ်ႈပိူၼ်ႈလူႉယႂ်ႇသုမ်းလူင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ယဝ်ႉၵေႃႈမႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ ၵူၼ်းတီႈဢၼ်မီးၾိင်ႈယၢမ်ႈၶီႈလၵ်ႉဢဝ်ၶူဝ်းၶွင်ပိူၼ်ႈၼႆႉၶႃႈၼႃႇ တေပဵၼ်မႃးၵူၼ်းတီႈဢၼ်ဢမ်ႇမီးၶူဝ်းၶွင်ငိုၼ်းၶမ်းပဵၼ်ၶွင်တူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပဵၼ်သမ်ႉဝႃႈ တေၶတ်းၸႂ်ႁဵတ်းၵၢၼ်ႁႃငိုၼ်းတၢၼ်ႇႁိုဝ်ၵေႃႈယဝ်ႉၼႆၶႃႈ ငိုၼ်းၼႆႉမၼ်းဢမ်ႇယူႇၶႃႈၼေႃႈ မၼ်းဢွၵ်ႇၵႂႃႇတိၵ်းတိၵ်းၼႆၶႃႈ ႁၵ်ႉသႃဝႆႉဢမ်ႇလႆႈၼႆၶႃႈၼေႃႈ ႁၵ်ႉသႃဝႆႉဢမ်ႇလႆႈၼၼ်ႉၼႃႇ။ ၾၢင်ႉတူၺ်းၶႃႈၼေႃႈ မၢင်ၵေႃႉၼႆႉ ၵၢၼ်ၵေႃႈႁဵတ်းမိူၼ်ပိူၼ်ႈယူႇၼႃႇ ၵူၺ်းၵႃႈဝႃႈ ငိုၼ်းၵေႃႈမီးၵဵပ်းႁေပွၵ်ႈ ဢီႈသင်ၵေႃႈမီးမိူၼ်ပိူၼ်ႈ ႁဵတ်းၼႆ တေပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈတူၺ်း မီးၽွၼ်းပၢင်ႈထိုင်ၸၢတ်ႈၼႃႈလူးၵႂႃႇၼႆၶႃႈၼႃႇ ပီႈၼွင်ႉၶႃႈ။ မိူၼ်ၼင်ႇမၢင်ၵေႃႉၼႆႉ ၵျိူၵ်ႈၼႃႇၶႃႈၼေႃႈ ၵျိူၵ်ႈလၵ်ႉၶူဝ်းၶွင်ပိူၼ်ႈ လၵ်ႉၶေႃႈမုၼ်းပိူၼ်ႈ လၵ်ႉၵူႈမဵဝ်းမဵဝ်းဢႃႉ ၼင်ႇတီႈဝႃႈမႃးၼႆႉၶႃႈၼႃႇ။ ယိင်ႈလၵ်ႉတိၵ်း လၵ်ႉၼမ်ၼမ်ၵေႃႈ မၼ်းတေၸၢင်ႈမီးၽွၼ်းပၢင်ႈၵႂႃႇ တေႃႇထိုင်ၸၢတ်ႈၼႃႈၼႆႉၵေႃႈ လႆႈၵႂႃႇႁပ်ႉၽွၼ်းပၢင်ႈတီႈမိူင်းငရၢႆး ယဝ်ႉၵူၺ်းဢမ်ႇၵႃး ၸၢင်ႈလႆႈၵႂႃႇၵိူတ်ႇပဵၼ်သတ်းၼႆၶႃႈၼႃႇ ပဵၼ်သတ်းတီႈဢၼ်မီးၽဝၸၢတ်ႈပၢၼ်တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၶႃႈ။ ဢႃႇႁႃႇရတၢင်းၵိၼ်ၵေႃႈ ဢမ်ႇပေႃးလိူင်ႇ ႁႃၵိၼ်ယၢပ်ႇႁႄႉၼႆၼႃႇ ပဵၼ်ဝႆႉႁဵတ်းၼၼ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈလွၼ်ႉမွၼ်းထမ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉႁဵတ်းၸိူင်ႉၼႆၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉထွမ်ႇလႄႈ ၸၢင်ႈလႆႈၾၢင်ႉသတိ ၼႂ်းတွၼ်ႈၶွင်ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼႃႇ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈႁဵတ်းႁႃၵိၼ်လဵင်ႉတွင်ႉ လူၺ်ႈလၢႆးသိုဝ်ႈသၢႆ ပဵၼ်သမ်ႉဝႃႈမၼ်းတေထိူင်းဝႃႈၼႆသေတႃႉ ၵူၺ်းၵႃႈဝႃႈမၼ်းၵေႃႈယိုၼ်းယၢဝ်း ၽၢႆႇၼိုင်ႈၵေႃႈႁဵတ်းႁႂ်ႈႁဝ်းၶႃႈၵျေႃႇၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ၵူၼ်းတီႈဢၼ်ၶဝ်လႅၼ်ႁဵတ်းဢမ်ႇသိုဝ်ႈဢမ်ႇယူဝ်းၼႆၶႃႈၼေႃႈ ၸဵဝ်းလႆႈၼၢၼ်းၼႆၵေႃႈ ၺႃးဢဝ်တၢင်းၽိတ်းၵႂႃႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၸွမ်းၼင်ႇမၢႆမီႈၵေႃႈၽိတ်း ၸွမ်းၼင်ႇတၢင်းယုမ်ႇယမ်ၵေႃႈၽိတ်း ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈမီးတၢင်းသိူဝ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။